သင်ၸိူဝ်ႉ ၵၢင်ၸႂ်ၼွင်ႉၸၢမ်ၶမ်းသေ တင်းပီႈသွင်တပ်ႉ ၸွမ်ပဵၼ်ႁူၺ်ႈ ႁႂ်ႈလႆႈယူႇလူၺ်ႈၵိုၵ်းၵၼ်ၼႆ ပီႈတႄႉ ပႆႇလပ်းပေႃးၽၼ် ပႆႇႁၼ်ပေႃးတွင်း မုင်ႈမွင်းတႃႇတေ ႁႂ်ႈလႆႈမႃးႁူပ်ႉၺႃးၼၢင်းၸၢမ်ၶမ်းၶဝ်ၼၼ်ႉ ယၢတ်ႇၼမ်ႉပေႃးဢမ်ႇႁူႉ တလၢႆၵျွင်း သူးတွင်းမွၵ်ႇပေႃးဢမ်ႇႁူႉသဵင်ႈ တလၢႆလွႆယဝ်ႉၼႆ။ ၵူၺ်းၵႃႈ ဢၼ်ၼၢင်းၸၢမ်ၶမ်းၶဝ်သမ်ႉ ယၢတ်ႇၼမ်ႉသူးတွင်းသေ ႁႂ်ႈမႃးထူပ်းၺႃးႁဝ်း ဢၼ်ဝႃႈၼၼ်ႉလႄႈ ယူႇသူးတွင်း ယၢတ်ႇၼမ်ႉႁႂ်ႈၵၢင်းၵႆ ပႆတၢင်းႁႂ်ႈၵၢင်းသဵၼ်ႈၼၼ်ႉဢေႃႈ။ ၸႂ်ႈၶႃႈပီႈၼႆႉ ပေႃးဝႃႈၼၼ်တႄႉ ပီႈလူဝ်ႇလႆႈၶၢမ်ႇၵတိၼိူဝ်ၼွင်ႉၶဝ်ၼႆႉ ၼွင်ႉယိင်းတႄႉ လွင်ႈတႃႇဝႃႈတေယၢတ်ႇၼမ်ႉသူးတွင်း ၵျွင်းသမ်ႉပေႃးဝႆႉ ယၢတ်ႇၼမ်ႉၵၢင်းၵႆ ၵျွင်းသမ်ႉပေႃးၵိုင်ႇၼႆတႄႉ ဢမ်ႇၸႂ်ႈၶႃႈပီႈ ထၢင်ႇၽိတ်းႁူဝ်ၸႂ်ၼွင်ႉၶဝ်ၼႆႉ ၼွင်ႉယိင်းတႄႉ ဝၼ်းမိူဝ်ႈၼႆႉ ၼွင်ႉယိင်းၶႂ်ႈထၢမ်ပီႈၶဝ် ပီႈဢိူၺ်းၼႆ ႁိုဝ်လႄႈၼႆ ဢမဵဝ်းပဵၼ်ၵူၼ်းၸၢႆး ၵတိၵူၼ်းၸၢႆးၼိုင်ႈၵေႃႉ လၢတ်ႈၵႂၢမ်းၼႆႉ ပီႈဢိူၺ်းၼႆ ပိူၼ်ႈဝႃႈယူႇၼႃႇ ဢမဵဝ်းႁုင်းႁႆးၼႆႉ မၼ်းတူၵ်းၵိၼ်ၼမ်ႉၼႂ်းၽိူၼ်ၶႃႈ ၵႂႃႇပၢၼ်တေႃႈလဵဝ်ၼႆႉ ပီႈဢိူၺ်းၼႆ ၵူပ်းၵိၼ်လိူၼ်ၵေႃႈ ၵူၼ်းမိူင်းၼႆႉ ပႂ်ႉတူၺ်းမိူဝ်ႈမၼ်းၶၢႆးၶႃႈ ပီႈဢိူၺ်းၼႆ သင်ပဵၼ်ၽၢႆးၵိၼ်ၵူၼ်းၵေႃႈ ပႂ်ႉတူၺ်းမိူဝ်ႈမၼ်းဢိုၼ်ၶႃႈၼႆ ပီႈပဵၼ်ၵေႃႉၸၢႆးၶႃႈလူးၼႆ လၢတ်ႈၵႂၢမ်းပဵၼ်ၵႂၢမ်းၼႆ ယႃႇၶိုၼ်းၶိုၼ်ၶႃႈၼႃႇပီႈ။ ဢေႃႈ လွင်ႈၸိူဝ်းၼၼ်ႉတႄႉ တမ်းၸႂ်လႃႈ ၸၢမ်ၶမ်းဢိူၺ်း ပီႈၼႆႉ ပေႃးဝႃႈလၢတ်ႈၵေႃႈ ဢမ်ႇလႅင် ၵႅင်ၵေႃႈ ဢမ်ႇၸေႃး ဢမ်ႇဢဝ်သူမ်တၢင်ႇတီႈမႃးသႂ်ႇလေႃးၼႆ လွင်ႈတႃႇတၢင်းႁၵ်ႉဢွၼ်ႇ ပီႈမီးၼိူဝ်ၼွင်ႉၸၢမ်ၶမ်းၼၼ်ႉ ဝႆႉၸႂ်ဝၢၼ်ႈၶႆႈလူႉလူႉ မိူင်းၶႆႈမႃႇမႃႇၼႆ ပီႈလႆႈငိၼ်းၶေႃႈၵႂၢမ်းၸၢမ်ၶမ်းဢွၼ်ႇလၢတ်ႈမႃးမိူဝ်ႈၼႆႉ 10 ဝၼ်းဢမ်ႇၵိၼ်ၶဝ်ႈ 9 ဝၼ်းဢမ်ႇၵိၼ်ၼမ်ႉၼႆၵေႃႈ ပီႈပေႃးပျေႃႇၼႃႇၼေႃႈ။ လႆႈငိၼ်းၶေႃႈသူပ်းသၢႆၵႂၢမ်းၼွင်ႉၸၢမ်ၶမ်းလၢတ်ႈမႃးမိူဝ်ႈၼႆႉ ဝၼ်းၼႆႉတႄႉ မၢတ်ႈတၢၼ်ႇလႆႈဝႃႈ ၶမ်းပဵၼ်ၽၢၵ်ႇ မၢၵ်ႇပဵၼ်သိူင်း မိူင်းပဵၼ်လုၵ်ႈဢဝ်ၼႃႇ။ ႁႂ်ႈမိူၼ်ၼင်ႇသူပ်းၼင်ႇၵႂၢမ်းဝႆႉၶႃႈလႃႈ။ ပေႃးၼၼ်ၼႆ ပီႈသမ်ႉလႆႈသိုပ်ႇႁဵတ်းၸိူင်ႉႁိုဝ်ၶႃႈလႃႇၼႆ ၼွင်ႉယိင်းလႆႈပွင်ႇၸႂ်ၼိူဝ်ပီႈတင်းသဵင်ႈၶႃႈၼႆ ပီႈသမ်ႉလႆႈပွင်ႇၸႂ်ၼိူဝ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈဢိူၺ်းၼႆ ၵမ်းၼႆႉ ႁဝ်းပီႈၼွင်ႉမႃးထူပ်းၵၼ်ၵေႃႈ ၶၢဝ်းတၢင်းမႄႈၶႃႈလူးၼႆ ပွႆးသမ်ႉပေႃးတေဝၢႆးယဝ်ႉ ပီႈသမ်ႉလႆႈသိုပ်ႇႁဵတ်းၸိူင်ႉႁိုဝ်ၶႃႈလႃႇ။ ပေႃးၼၼ်ၵေႃႈ ပီႈၶႂ်ႈဝႃႈၼႆ ႁဝ်းပီႈၼွင်ႉလႆႈမႃးႁူပ်ႉမႃးႁၼ်ၵၼ်ယဝ်ႉ ပီႈၶႂ်ႈဝႃႈ ယွၼ်းၽုၵ်ႇမႆႉသၢင်းၶမ်းၸွင်ႇတေၼေႃႈ ယွၼ်းၽုၵ်ႇမႆႉၵမ်ႉၵေႃႇၸွင်ႇတေမႂ် ယွၼ်းႁဵတ်းၵေႃႉတမ်းၸႂ်ၸွင်ႇတေလႆႈၼႆ။ ၼွင်ႉယိင်းတႄႉ တမ်းၸႂ်ယူႇတႃႇသေႇၶႃႈ ပီႈဢိူၺ်းၼႆ ဢမ်ႇပၼ်ၽိတ်းသဵၼ်ႈၽိတ်းၼၢမ်ၶႃႈၼႆ ပီႈဢိူၺ်းၼႆ လွင်ႈဢၼ်ပီႈဝႃႈ ယွၼ်းၽုၵ်ႇမႆႉသၢင်းၶမ်းၸွင်ႇတေဢွၵ်ႇသွင်ၼေႃႈ ယွၼ်းၽုၵ်ႇမႆႉၵမ်ႉၵေႃႇၸွင်ႇတေဢွၵ်ႇသွင်မႂ် ယွၼ်းႁဵတ်းၵေႃႉတမ်းၸႂ်ၸွင်ႇလႆႈၼႆ ၼွင်ႉယိင်းတႄႉ ပီႈဢိူၺ်းၼႆ 24 ၼႃႇရီႇ ဢၶိင်ႇၸူဝ်ႈမူင်း သူးတွင်းတႃႇတေလႆႈမီးၵေႃႉၸူး ၼွင်ႉယိင်းတေပဵၼ်ၼႃႈႁိူၼ်းႁူမ်ႈႁွင်ႈ ၵၢင်ႉၸွင်ႈပွင်လူင် ႁႂ်ႈပေႃးလႆႈသူင်ႇသွမ်းႁူမ်ႈသႃႇ ႁႂ်ႈပေႃးလႆႈႁူမ်ႈၵႃႉႁူမ်ႈၶၢႆၵႂႃႇၸွမ်းပီႈၼၼ်ႉၼႆ ပီႈဢိူၺ်း ၼွင်ႉယိင်းၵေႃႈ ၽွမ်ႉႁူဝ်တႃႇသေႇၶႃႈ။ ပီႈတေၸူးၼွင်ႉၸိူင်ႉႁိုဝ် ပီႈတေထၢမ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈဢိူၺ်း။ ပႂ်ႉထွမ်ႇလႄႈ ၵၢင်ၸႂ်ဢၼ်ပီႈမီးၸိူင်ႉႁိုဝ်ၵေႃႈ ပႂ်ႉထွမ်ႇလႄႈ ၸၢမ်ၶမ်းဢိူၺ်း။ သင်ဝႃႈ ထွမ်ႇမတႃႇ ထွမ်ႇမတႃႇ လႃႈလႃႈယႄႇလႄႇ ၶမ်းၶႅၼ်ႇပေႃးတွၵ်ႇၸုမ်ႈ ၽီဢုမ်ႈလူင်း သူင်ႇပၼ်ႁႂ်ႈႁဝ်းႁၼ်ၼႆ။ ၶမ်ႈဝႃးၶမ်ႈမႃးသိုဝ်ႈၼႃႇၼေႃႈ ပီႈၼွၼ်းၼၼ်ႉၼေႃႈ ပႆႇလပ်းမႃးၵေႃႈ ႁၢင်ႈပေႃးၽၼ် ပႆႇႁၼ်ၼွင်ႉၸၢႆး သၢင်ႇၶုၼ်ပီႈပေႃးတွင်း။ ၸႂ်ႈတႄႉၼၼ်ႉၶႃႈယဝ်ႉ ပီႈဢိူၺ်းၼႆ။ ဢေႈ တၢင်းၶႃႈၼႆႉ ၶမ်ႈၼႆႉ တေတူၺ်းလူးလႆႈဝႃႈ မုၼ်ၼၢမ်ႇၵၢမ်ႇသုၼ်ႇ မုၼ်ၼၢမ်ႇၵၢမ်ႇယႂ်ႇ ၵိုင်ႇတၢင်းပီႈၸႂ် ၽႂ်ဝႆႉၵူႈမိူဝ်ႈ ႁၵ်ႉဢွၼ်ႇပီႈဢိူၺ်းၼေႃႈ ႁဝ်းတေၵိုင်ႇတၢင်းၵေႃႉၸၢႆး သၢင်ႇၶုၼ်ပီႈႁဝ်းမွင်း။ ၽွင်းတေႃႈလဵဝ်ၼႆႉ ၸၢႆးပီႈယွၼ်းလၢတ်ႈၼႄၵႂႃႇၼေႃႈ လွင်ႈတၢင်းႁၵ်ႉပႅင်း ပီႈဢဝ်ႁၵ်ႉႁႅင်း မၼ်းၵိုမ်းမႃးၶိုင် မီးၵႃႈႁိုဝ်ၵေႃႈ တေသမ်ႉထူၵ်ႈ တေသမ်ႉထူၵ်ႈထွၼ်ပီႈ။ သင်ဝႃႈ ၸၢမ်ၶမ်းၼေႃႈ ယိင်းပီႈဢိူၺ်း လွင်ႈဢၼ်ပီႈၸဝ်ႈႁၵ်ႉသူၼႆႉ မၼ်းငၢႆႈသႃႇမၼေႃႈ ၵဵင်းတွင်း သဝ်းပွင်ၼၢင်း ၵိုင်ႇမိူင်းၵိုင်ႇၼၢင်းလဝ်ႈ ႁဝ်းတွၼ်းတေဢွႆႇၼေႃႈ ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတၵ်ႉမိူၼ် ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတၵ်ႉမိူၼ်။ ပဵၼ်ၸိူင်ႉၼႆယဝ်ႉ ပဵၼ်ၸိူင်ႉၼႆယဝ်ႉ ႁဝ်းတႄႉၼေႃႈ ဝႆႉၸႂ်ႁၵ်ႉသေၸၢမ်ၶမ်းလႄႈဢမ်ႇလႆႈ ဝႆႉၸႂ်ပီႈႁဝ်းလႄႈ ဢဝ်မိတ်ႈမူင်ႇသႂ်ႇတႅင်ႇ သႂ်ႇမႃးယဝ်ႉ တမ်ႇမၶေႃး။ ၸ ၸၢမ်ၶမ်းမၼ်း ၼွင်ႉယိင်းပီႈဢိူၺ်း လွင်ႈႁၵ်ႉၼႆႉ ဝႆႉၸႂ်ၼွင်ႉသမ်ႉ မိူၼ်ၼင်ႇဢူးပဵမ်ၶဵမ် မႃးသွႆမိတ်ႈၼႃႇ ပတ်းတိူဝ်ႉ ၵိုၵ်းႁူမ်ႈပႃး ပၢၼ်ၸဝ်ႈသၢမ်မႃးလူး။ ၶျေႃးႁၵ်ႉပီႈ ထိုင်တီႈပေႃးလႆႈ ၶိုၼ်းသမ်ႉမႃး ၶိုင်ၽတ်းဢဝ်မႃးၵႂႃႇၼႃႈၵူၺ်း ၸွမ်းၶႆႈတၢင်းလင် ထိုင်တီႈပေႃးလႆႈ ၶိုၼ်းၽတ်းဢဝ်မႃးၵႂႃႇၼႃႈၵူၺ်းသေလႄႈ ၸွမ်းၶႆႈတၢင်းလင်ၼၼ်ႉဢေႃႈ။ ၸွင်ႇတေမိူၼ်ၼင်ႇၼႆၶႃႈ ၼႂ်းလွင်ႈဢၼ်ပီႈႁၵ်ႉၼွင်ႉၼႆႉ ပီႈဝႃႈမိူၼ်ၼင်ႇ ၶုၼ်သၢမ်လေႃး ၼၢင်းပဵၼ်ၼႆၸႂ်ႈၶႃႈ။ တမ်းၸႂ်လႄႈ ၸၢမ်ၶမ်းဢိူၺ်း။ သေႃးၸၢမ်ၶမ်းဢၼ်ၼွင်ႉယိင်းပီႈဢိူၺ်း ဝႆႉၸႂ်ႁၵ်ႉၵၼ်မိူင်းၵူၼ်းလႄႈ ဢမ်ႇလႆႈၼႆၵေႃႈၼေႃႈ ႁဝ်းပေႃးလႆႈပဵၼ်လၢဝ်ယူႇၽႃႈထွင်ႇ ႁိူဝ်ႈၵွင်ၵၢင်ဢႃႇၵႃႇ သိတ်ႉၸႃႇဢွၼ်ႇၶုၼ်ပီႈတမ်းဝႆႉၼႂ်းၸႂ်ၼႃႇ။ ႁႂ်ႈမၼ်းၼင်ႈသူပ်းၼင်ႈၵွၼ်းသေၵမ်း။ တမ်းၸႂ်ၶႃႈ ၸၢမ်ၶမ်းဢိူၺ်း။ ၶမ်းႁၵ်ႉပီႈ ၶမ်းႁၵ်ႉပီႈသၢမ်ပီၼၼ်ႉ ယိင်ႈပွၵ်ႈ တူၺ်းလူလဝ်ႈမျၢတ်ႈၼႃႇ သွင်ၸဝ်ႈ ပေႃးလႆႈၶိုၼ်းၶဝ်ႈမႃးၶွႆႈၵၼ် တီႈဢၼ်ၽႃႈၵွင်ၵၢင်ၵႃႈဝေႃး။ မိူဝ်ႈလဵဝ်ၼႆႉ ယႃႇပေႁႂ်ႈမီးလွင်ႈဢုပၢတ်ႈ ပီႈၸိုင်လၢတ်ႈမႅင်ႇၼွင်ႉ ၸင်ႇဢဝ်ပေႃးတုင်းဢၢႆႈ လုၵ်ႈလၢဝ်မျၢတ်ႈဢူႈ ပဵၼ်တင်းၸဝ်ႈသၢမ်မႃးလူး။ ၶျေႃးၼွင်ႉၸၢမ်ပီႈဢိူၺ်းၼေႃႈ ၼႂ်းၵႄႈၵၢင်တွၼ်ႈသူတွၼ်ႈႁဝ်းၼႆႉ ၵူၺ်းၵႃႈ ပေႁႂ်ႈမီးမႆႉယၢဝ်းဢွၼ်ႇၵၢၼ်ၶၼ်တတ်းၼႃႈၼၢင်း ပေႁႂ်ႈမီးမႆႉယၢဝ်းဢွၼ်ႇမႃးၶႅၼ်းၼႂ်းၵၢင်ၼႃႈတီႈၼေႃႈ။ ပီႈၸၢမ်ၶမ်းဢိူၺ်း တွၼ်ႈတႃႇတၢင်းႁၵ်ႉဢွၼ်ႇပီႈၼႆႉတႄႉ ႁႂ်ႈမိူၼ်ၼင်ႇဢူးပဵမ်ႇသၢမ်လေႃး ဝႆႉၸႂ်ႁၵ်ႉၵၼ်မိူင်းၵူၼ်းလႄႈ ဢမ်ႇလႆႈႁႂ်ႈမိူဝ်းလႆႈၵၼ်မိူင်းၽီ ႁႂ်ႈပေႃးလႆႈမိူၼ်ၼင်ႇ လိူၼ်လၢဝ်မီးတႂ်ႈၵၢင်ႁၢဝ်ၽႃႉသွမ်ႇသေလႄႈ 3 ပီၼိုင်ႈပွၵ်ႈ ႁႂ်ႈပေႃးလႆႈၶိုၼ်းမႃးၶွႆႈၺႃးၵၼ်ၼၼ်ႉ ပဵၼ်သမ်ႉဝႃႈ မိူဝ်ႈႁၵ်ႉၵၼ်မီးယူႇၼိူဝ်ၵၢင်ႁၢဝ်ၼႆၵေႃႈ ၼႂ်းၵႄႈၵၢင်တၢင်းႁၵ်ႉ တီႈႁႂ်ႈတူဝ်တွၼ်းၶုၼ်သၢမ်လေႃး ၼၢင်းဢူးပဵမ်ႇၼၼ်ႉ ယႃႇႁႂ်ႈမီးၵၢၼ်သၢမ်တၢၼ်ႇမႃးႁႄႉ ၼႂ်းၵႄႈၵၢင်ႁႃႉၼႃႇ ၸၢမ်ၶမ်းဢိူၺ်း။ ၶႃႈပီႈ ၸွင်ႇတေမိူၼ်ၼင်ႇသူပ်းၼင်ႇၵႂၢမ်းပီႈလၢတ်ႈတႄႉၶႃႈလႃႇ ပီႈဢိူၺ်းၼႆႉ။ လွင်ႈတၢင်းပီႈဝႃႈ တၢင်းႁၵ်ႉဢွၼ်ႇပီႈလႄႈၼွင်ႉၼႆႉ ပီႈသမ်ႉဝႃႈ ဢမ်ႇလႆႈၵၼ်မိူင်းၵူၼ်း ႁႂ်ႈလႆႈမိူဝ်းႁူမ်ႈ လႆႈၵၼ်မိူင်းၽီၼၼ်ႉၼႆ ပီႈဢိူၺ်း ပေႃးမိူၼ်ၼင်ႇသူပ်းၼင်ႇၵႂၢမ်းၼၼ်ႉ ပီႈတႄႉ ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇလႆႈၶႃႈယဝ်ႉၼႆ။ ၵူၺ်းဝႃႈ ၶေႃႈၵႂၢမ်းဢွၼ်ႇပီႈလၢတ်ႈမႃးၼႆႉၵေႃႈ ၸိုဝ်ႈၵူႈၵမ်း ယၢမ်ႈယူႇၵူႈၶေႃႈ။ ပီႈပေႃးပီႈလၢတ်ႈၼိုင်ႈၵေႃႈ ထိုင်သွင်ၶႃႈ ပီႈဢိူၺ်း။ တႄႉပေႃးပီႈဢမ်ႇပျေႃႇ ၼွင်ႉၶႅၼ်းမွင်ၼႆ ပိူဝ်ႈထွမ်ႇတူၺ်းထႅင်ႈ ပွတ်းဢွၼ်ႇတွၼ်ႈၶႃႈၼႃႈ ပီႈဢိူၺ်း။ လၢတ်ႈလႄႈ ၸၢမ်ၶမ်းဢိူၺ်း။ မႄႈႁၵ်ႉဢွၼ်ႇၵေႃႈ ပဵၼ်ပီႈၼေႃႈ၊ မိူဝ်ႈၵႆႈၼွင်ႉပေႃးၼေႃႈ ဢၼ်ယဝ်ႉႁွႆးမဵဝ်း တူၵ်းၵိၼ်ၼမ်ၼႂ်းပိူၼ်ႈၼေႃႈ၊ ၵူမ်ႈၵိၼ်လၢၼ် မိူဝ်ႈတူၺ်းမိူဝ်ႈမၼ်းၶႆႈ သူပဵၼ်ၵူၼ်းၸၢႆး လပ်းၵႂၢမ်းပႃးတူၺ်း မိူဝ်ႈသူပီႈၶိုၼ်ႈ ၼမ်ႉလၢႆးၼႆႉ ပီႈတႄႉ ပေႃးထူမ်ၵေႃႈ ဢမ်ႇၶိုၼ်းၶိုၼ်ႈ၊ ပေႃးဢိုၼ်ယဝ်ႉၵေႃႈ ဢမ်ႇၶိုၼ်းၶၢႆးၼႃႇ။ မိူဝ်ႈၼႆႉတႄႉ သင်ပဵၼ်ၽႆးၵိၼ်ၵူၼ်း သၢမ်ၶမ်းပႂ်ႉတူၺ်း မိူဝ်ႈမၼ်းဢိူၼ်ႇ လၢတ်ႈၵႂၢမ်းပဵၼ်ၵႂၢမ်းႁဝ်း ပီႈၵူႈပီႈၶိုၼ်ႈၶိုၼ်ႈ မိူၼ်ၸိူဝ်းႁဝ်း တီႈပေႃးႁၵ်ႉၼႆၵေႃႈ မၼ်းၵႂႃႇသၢႆႁၵ်ႉလိုမ်းလိုမ်း။ ၼႆႉ သၢမ်ၶမ်းဢွၼ်ႇၼၢင်းဢဝ်တႄႉ ၼၢင်းႁၵ်ႉၼမ်ၼႃႇ မဵတ်ႉတႃႇႁႃႈပၢၵ်ႇသၢဝ်း ပဵၼ်ၼွင်ႉၵႅတ်ႇ ႁႂ်ႈပေႃးႁွပ်ႈၼႃႈပီႈ ၼွင်ႉဢမ်ႇပွႆႇပၼ်ႁႃလႄႈ ယူႇဢွၼ်ႇၸပ်းၸပ်းၼႂ်းၶႂၢင် ၵၢင်ၵႄႈၵူၼ်းမိူင်း။ တႄႉတႄႉၼႃႇ ၸၢမ်ၶမ်းၼႆႉ။ တႄႉၶႃႈပီႈ။ ဢေႃႈ ၼႆႉ ပေႃးဝႃႈသူႁၵ်ႉႁဝ်းတႄႉ သူပီႈၸႂ်ဝႃႈၼႆၵေႃႈ ပဵၼ်ၸိူဝ်းၵေႃႈ ပဵၼ်လႄႈၼေႃႈ ပီႈၸဝ်ႈ။ သူပီႈပဵၼ်ထႅင်ႈၶဵမ်ၼၼ်ႉ ပႆႇၼွင်ႉပႆႇႁၢမ်ႈႁဵတ်းၵေႃႈ မႆႈလႅင်းႁွမ် ၼွင်ႉဢၼ်ႁႂ်ႈၸွမ်းပီႈ ပေႃးလႆႈပဵၼ်ၼၢင်းႁိူၼ်းၼၢင်းယေး ၼွင်ႉႁဝ်းပီႈမႃး ၶႂ်ႈပဵၼ်မႄႈလဵင်ႉသထေး ႁူမ်ၸွမ်းပီႈႁဝ်းယူႇပျေႃႇပျေႃႇ။ မိူဝ်ႈၼႆႉ လီၸၢင်ႈသၢင်ႈတၢင်းၸၢင်ႈသၢင်ႈတေႃႇ ၶွၼ်ႉၸွၵ်းလႄႈ မၢၵ်ႇတေႃႇမႃးလေႃႇၺႃး ႁူပ်ႉထူပ်းၵၼ်ယဝ်ႉ လုၵ်ႈပီႈ လုၵ်ႈပီႈၼေႃႈ။ ပေႃးမၼ်းၼင်ႇသုမ်းၼင်ႇၵႂၢမ်းၼွင်ႉလၢတ်ႈတႄႉ ႁႃတီႈၸႃႉမီး ႁႃတီႈလီသေ ၼွင်ႉယိင်းလႆႈပဵၼ်ၸိူင်ႉၼႆၶႃႈ ပီႈၼႆႉ လွင်ႈဢၼ်ၼွင်ႉယိင်းၶဝ် ပႆႇယၢမ်ႈႁူပ်ႉယၢမ်ႈထူပ်းၼႆ သူၶႃႈၼွင်ႉယိင်း ပဵၼ်ၽူႈမႃးသၢၼ်လႄႈ ပၢၼ်ၼႆႉၼႆ ယႃႇတေဝႃႈ ၼွင်ႉယိင်းၶဝ် တေမီးသူႉမီးသူၶႃႈလႃႇ ပီႈဢိူၺ်းၼႆ ဢၢႆၵူၼ်းၸၢႆးၼႆႉ သင်ၼွင်ႉယိင်းဢမ်ႇလႆႈႁူပ်ႉလႆႈၺႃး မိူဝ်ႈၼႆႉ ၼွင်ႉယိင်းပႆႇယၢမ်ႈထူပ်းႁႄႉ ပွၵ်ႈၶႃႈၼႆ လွင်ႈတၢင်းဝႃႈ ႁၵ်ႉဢၼ်ဝႃႈ ၸွင်ႇဝႃႈ မၼ်းပၼ်တုၵ်ႉၶ ယၢပ်ႇၽိုတ်ႇၵႃႈႁိုဝ်ၼႆ ၸၢမ်ၶမ်းလႆႈႁူႉ မိူဝ်ႈၼႆႉၵူၺ်းၶႃႈ။ ၸွင်ႇဝႃႈ တႃႇႁၵ်ႉၼႆႉ ပၼ်ႁႆႈလိူတ်ႇမႆႈ ပၼ်ႁွင်ႉပၼ်ႁႆႈ ပၼ်ၶီပၼ်ငဝ် ၵေႃႉႁၵ်ႉတႄႉ ၵေႃႉဢၼ်လႅၼ်ယွၵ်ႇၼွင်ႉယိင်းတႄႉ တေဢဝ်ဢမ်ႇဢဝ်တႄႉဢမ်ႇႁူႉ ၼွင်ႉယိင်းတႄႉ ပဵၼ်ၸႂ်လူႉမၢင်ႇၽၢၵ်ႇ ၽၢတ်ႇယၢတ်ႇဝႆႉယူႇၸိူင်ႉၼႆၼႆ ၼွင်ႉယိင်းသမ်ႉတေႁိုဝ်ၶႃႈလႃႇ ပီႈဢိူၺ်းၼႆ ပီႈတေႁၵ်ႉၼွင်ႉတႄႉတႄႉ ပီႈတေပႄႉၸႂ်တႄႉၶႃႈ ပီႈဢိူၺ်း။ ပေႃးၼွင်ႉပႄႉၸႂ်ၸပ်းၸွမ်းႁွမ်းပႆ ပီႈဢိူၺ်းၼႆၵေႃႈ မိူဝ်ႈၼႆႉဝၼ်းၼႆႉ ႁႂ်ႈႁႃးပီႈၼွင်ႉ သမ်ႉပေႃးလႆႈ မီးၶေႃႈသူပ်းသၢႆၵႂၢမ်း ႁူမ်ႈၶေႃႈႁူမ်ႈပေႃႈႁူမ်ႈမႄႈၵၼ်ၼၼ်ႉ ၼွင်ႉၸပ်းၸွမ်းႁွမ်းပႆလႄႈ ပီႈဢိူၺ်း။ ၸူမ်းၶႃႈပီႈ ပေႃးၼၼ် လွင်ႈႁၵ်ႉဢၼ်ၼွင်ႉယိင်းၼႆႉ ၼင်ႈတၢႆၼိုင်ႈသွၵ်ႇ ၼွၼ်းတၢႆၼိုင်ႈဝႃး သိၵျၢင်ႉတၢႆၶိုပ်ႈၼိုင်ႈၶႃႈ ပီႈဢိူၺ်းၼႆ ပဵၼ်ႁိုဝ်ၵေႃႈ ပႄႉၸႂ်ၶႃႈ ပီႈဢိူၺ်း။ ပေႃးၼၼ်ၵေႃႈ ၼွင်ႉယိင်းတေႁူမ်ႈႁွမ်းၸွမ်းပီႈမႄႈၶႃႈ။ ၸႂ်ယႂ်ႇလုၵ်ႈ ပေႉၵၢၼ်၊ ၸႂ်ယႂ်ႇလၢၼ် ပေႉၶူၵ်ႉ၊ ၸႂ်ႁၢႆႉမေး ႁႂ်ႈလီ၊ ၸႂ်ၶီမေး ႁႂ်ႈသိူဝ်း၊ ၸႂ်ပိုင်ႈမႆႈ မႆႈႁၵ်ႉ၊ ၸႂ်ပိုင်ႈလၵ်ႉ လၵ်ႉၵူၼ်း၊ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ၊ ၸႂ်ပျေႃႇၸင်ႇပီး မီးငိုၼ်းၸင်ႇၵႆႉ၊ ၸႂ်ပိူၼ်ႈယႃႇၸႂ်ႉလၢႆ ၶွင်ၶၢႆယႃႇဢဝ်တွၼ်ႈပီႈၼွင်ႉ၊ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ၊ ၸႂ်ႉပိူၼ်ႈၸၢင်ႈႁၢမ်းပဝ်ႈ ၸႂ်ႉတူဝ်ၵဝ်ႇၸင်ႇဝႆႈ၊ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈ ၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉၶႃႈ။ ၼင်ႇႁိုဝ် တေလႆႈပဵၼ်ပုၼ်ႈၼိုင်ႈၶႃႈ ပဵၼ်ၶူင်ႇငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ပိူင်းပၼ်ၵၢမ်ႇ ၸတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေမေႃၶုၵ်းၶူၼ်ႉဝူၼ်ႉ ၸႂ်ႉပိင်ႇၺႃႇၺၢၼ်ႇ ၸႂ်ႉတၢင်းၶႅၼ်ႇလူင်ႉလႅၼ်ႇ ၼႂ်းတၢင်းတီႈလီ ၼင်ႇႁိုဝ် တေဢမ်ႇလႆႈႁူပ်ႉထူပ်း တၢင်းၶီႈလိူတ်ႈမႆႈ ၼင်ႇႁိုဝ် ပီႈၼွင်ႉတႆး တေလႆႈပႆၼႂ်းသဵၼ်ႈတၢင်း တီႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ၶူင်ၵၢင်ၵမ်ႇၽႃႇ လေႃးၵၸိူဝ်ႉၸႃႉ ပီႈၼွင်ႉတႆး လႆႈမီးသႃႇသၼႃႇ ပဵၼ်တီႈၵူဝ်ယမ် ပဵၼ်တီႈၼပ်ႉယမ် ပဵၼ်တီႈၵူဝ်းၵၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် တူၵ်းယူႇဝၢၼ်ႈမိူင်းလႂ် သၽႃႇဝလႂ် ၽႃႇသႃႇလႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မီးၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး တၢင်းပေႃႈတၢင်းမႄႈ လႆႈၵျၢင်ႉလႆႈၵမ် လႆႈၼပ်ႉယမ်မဝ်ၵႃး ၵဵဝ်ႇၸႃး သင်ႇသွၼ်သုင်းမ ဢေႃးဝႃႇတ ပဵၼ်တီႈတႅၵ်ႈတီႈတူၺ်း ပၼ်လုၵ်ႈလၢင်းလုၵ်ႈလၢၼ် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၶိုၼ်ႈယႂ်ႇတူဝ်ႈတွၼ်း လႅၵ်ႈလၢႆႈပိၼ်ႇလၢႆႈ တၢင်းပဵၼ်ယူႇၼႂ်းသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ် ထွမ်ႇတဵဝ်းငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ထူင်းၶႃႈ။ ႁူဝ်ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ၼင်ႇႁိုဝ်တၢင်းၶႅၼ်ႇလူင်ႉလႅၼ်ႇ လွင်ႈပိင်ႇၺႃႇတၢင်းၶႅၼ်ႇလူင်ႉလႅၼ်ႇ ပၢႆးႁူႉတေၼမ် တၢင်းႁၼ်တေၵႂၢင်ႈ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်းပုၼ်ႈၽွၼ်း ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ၸၢတ်ႈသႅင်တႆး ပိုၼ်ၽႄႈပျႃးၼႄပၼ်ၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႂ်းလိူၼ်ႁူဝ်ထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ဢုၵ်ႉၸႃႇပိၵ်ႉၸေး ၽူဝ်မေး တေလႆႈၸႂ်ႉၸၢမ်း ၼမ်လိူင်ႇတွၼ်းၵႂႃႇ ဝၼ်းတႃႇမိူဝ်းၼႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ၊ ပဵၼ်ဝၼ်းႁူဝ်ၶဝ်ႈပႃး ပဵၼ်ဝၼ်းတဵမ်ဝၼ်းလူၼ်ႉပႃး။ ၵျူဝ်းၸႃးတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သူးတွင်းတိူင်ႇဢဝ် သၼ်ႇတႃႉၵၢင်ၸႂ် ဢလူဝ်ႇပရၢတ်ႉထၼႃႇ ၶွင်ၽႂ်မၼ်း။ ပရၢတ်ႉထၼႃႇၶႂ်ႈလႆႈတၢင်းယူႇလီ ၵေႃႈႁႂ်ႈလႆႈတၢင်းယူႇလီ၊ ပရၢတ်ႉထၼႃႇၶႂ်ႈလႆႈတၢင်းမၢၵ်ႈမီး ၵေႃႈႁႂ်ႈလႆႈမၢၵ်ႈမီး။ ၸဵမ်ဢၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး မီးလုၵ်ႈလၢင်းလုၵ်ႈလၢၼ်ၵေႃႈ မေႃမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈပဵၼ်ၶိင်းသထေး ၼၢႆးသထေးၼႆၵေႃႈ ႁႂ်ႈတၼ်းလႆႈပဵၼ်ပေႃႈၶမ်းမႄႈၸၢင်း လူင်းဢလၢင်းလွင်ႈလႂ်ၵေႃႈ ၶႅၼ်းတေႃႈႁႂ်ႈလႆႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ် ၶိူင်ႈပွင်ပၼ်ယဝ်ႉ ၽိတ်ႈပၢင်းပုၵ်ႉၸေႃႇမႃး ၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၸေးၸုင်တဵမ်ထူၼ်ႈယဝ်ႉၼႆၵေႃႈ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅၼ်းတေႃႈႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၵႂႃႇၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈသႃႇသၼႃႇလႆႈ ႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈတၢင်းလိူင်း ယႃႇပေလႆႈႁိူင်းၵိူင်း တၢင်းႁိူဝ်ႈႁိူင်းပိူင်းသႂ် ၸႂ်ႁႂ်ႈၸႅတ်ႈၸၢင်ႈ တၢင်းလႅင်းပၢင်ႇ ထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပေႃးယဵပ်ႇယၢင်ႈၶဝ်ႈမႃး ၼႂ်းလိူၼ် 10 ၼင်ႇၼႆ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵိုၵ်းလူၺ်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႈ ၼႂ်းၽွင်းယၢမ်းလိူၼ် 10 ပိူၼ်ႈၵေႃႈတေမီး ပွႆးၸႃႇၵၵေႃႈ ယဵပ်ႇယၢင်ႈၶဝ်ႈမႃးယူႇၶႃႈ ၼႂ်းလိူၼ် 10 ၼႆႉ တႄႇဢဝ်လိူၼ် 9 တေႃႇပေႃးထိုင်လိူၼ် 10 ပွႆးၸႃႇၵၼေႃႈ။ ၵႂၢမ်းထႆးၵႂၢမ်းယူၼ်း ပိူၼ်ႈႁွင်ႉဝႃႈ ပွႆးသလၢၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပွႆးလိူၼ် 10 ပီႈၼွင်ႉတႆး ပိူၼ်ႈတေမီးပွႆးဢၢပ်ႇမႄႈၼမ်ႉပီၶႃႈ၊ ပိူၼ်ႈဢၢပ်ႇၼႂ်းၽွင်းယၢမ်းလိူၼ် 10 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပွႆးလွင်းၶဝ်ႈသွမ်းသၢၼ်၊ ပွႆးသွမ်းတေႃႇလူင်၊ ပွႆးသွမ်းတေႃႇလႃႇဝီႇတဵင်ႇ ၼႂ်းလိူၼ် 10 ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ၵိုၵ်းလူၺ်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ပုၼ်ႈၽွၼ်းလီ ၼႂ်းၵႄႈၵၢင်ၵမ်ႇၽႃႇလေႃးၵ ၸိူဝ်းၸႃႉ ႁဝ်းၶႃႈၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင် မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉပႆႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၼႃႈဝၢၼ်ႈ ဢမ်ႇလီတေၸႃႉႁဵတ်းပွႆးသိုပ်ႇၸႃႇတႃႇၼႃႈဝၢၼ်ႈ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်ပႆမႃး မိူဝ်ႈၼႆႉႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၽီ ဢမ်ႇလီဢမ်ႇလႄႇ မီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ၸႃႉၸိူဝ်းၼႆႉလီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉၼႃႇ ၵွပ်ႈပိူဝ်ႈဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 11 ၸိုဝ်ႈဝႃႈ မႁတ်ႉထၼေႃးယၢမ်း။ ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ။ လွင်ႈၽုၵ်ႇလွင်ႈသွမ်း ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢလူး ၶႅမ်ႉၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ မေႃႈသွၼ်ႉမေႃႈ မေႃႈတဵင်မေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ဢၵျူဝ်းၼမ်ႉတွၼ်း လႆႈပဵၼ်လၢႆတူပ်း ပဵၼ်ၼင်ႇၼႆၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉတွၼ်း ၽွၼ်းလီ တေလႆႈသူးတွင်းတိူင်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ တေလႆႈတေၸႃႉႁဵတ်းႁႅၵ်ႈ တေလႆႈတဵမ်တေႃႇပေႃးလူၼ်ႉ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းၵႂႃႇၼႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ၊ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီဢေႃႈ မိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈၶႃႈ။ တေႃႇဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ႇငိုၼ်း သိုဝ်ႉသႅင်သိုဝ်ႉၶမ်း သိုဝ်ႉလူတ်ႉလႃးၵႃးၶီႇ သိုဝ်ႉသတ်းလဵင်ႉ ဢလူဝ်း မိူဝ်ႈၼႆႉၶႅမ်ႉၼႃႇၶႃႈ။ သုတ်းထွင်ႇထိုင်တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ၼင်ႇႁိုဝ်ငိုၼ်းၶမ်း တီႈလႆႈဢဝ်ၽၢၵ်ႇဝႆႉၼႂ်းပၢၼ်ႇငိုၼ်း သိုဝ်ႉၶမ်းဝႆႉ လႆႈ 1 ၵျၢပ်ႈ ၵျၢပ်ႈတီႈ 2 တီႈ 3 တေၸွမ်းမႃးလႆႈ 10 ၵျၢပ်ႈ ၵျၢပ်ႈတီႈ 11 12 တေၸွမ်းမႃးလႆႈ 20 ၵျၢပ်ႈ ၵျၢပ်ႈတီႈ 21 22 တေၸွမ်းမႃး ဝၼ်းႁူဝ်ၶဝ်ႈ ႁူပ်ႉထူပ်းၺႃး 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးၽူဝ်မေး တေလႆႈၸႂ်ႉၸၢမ်း မၼ်းတေၼမ်လိူင်ႈတွၼ်းၵႂႃႇၼႃႇ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူႈၵႆႇ ၽႆးၸပ်းတဵၼ်းတႆႈ တႃႇတီႈတေလႆႈ ပုၵ်ႉၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈၵူႈၵႆႇ ၶွင်သုင်းသွင်လၵ်းသွင်သႅၼ် သမ်ႇမႃႇ ၶွင်ၶၢဝ် ပွတ်ႇၸေႇတီႇပၢၼ်ၵဝ်ႇ လႆႈတီႈၵျွင်းဝတ်ႉၽြႃးသိင်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းမၢၵ်ႇၼပ်ႉ 16 ၸၢၼ်လွတ်ႈ ပုၵ်ႉၸေႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေးၸုင်ႇယဝ်ႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပူလေး ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆးၶႃႈ ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ၼွင်ႉၼၢင်းၶဵမ်ၶမ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ တီႈသႅင်မႃးလႆးသမုၼ်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း ပီႈၼွင်ႉတၢင်းလွႆဢိၼ်းထၼူၼ်းၼႆၵေႃႈ ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်သီတႃၽွၼ်း သႅင်လၢၼ်ႉၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်းပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်းပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ သႅင်လၢၼ်ႉသီတႃၽွၼ်းၶွင်မႄႈတိမ် ယူႇၽၢႆႇၶႂႃမိုဝ်းၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ မိူဝ်ႈလဵဝ်ပုၵ်ႉၸေႃႇၵူဝ်းၵႆႇတႆႈ ၶွင်တႄႉတႄႉ မီးၸမ်ဢိတ်းၼိုင်ႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ တၢင်းမိူင်းငၢႆး မီးႁဵတ်းတီႈဢဝ်ၶႃႈ တီႈၽႃႇသထုပ်ႉမိူင်းငၢႆးၵေႃႈ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ ဢႃးၵူဝ်းမႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉတၢင်းမႄႈတႅင် ၵဵင်းမႆႇ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈတေထိုင် ဢၼ်ၼႆႉၶႃႈ သႅင်သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃးသိင်ႇၵိူဝ်ႇ ယူႇၽၢႆႇသၢႆႉမိုဝ်းႁဝ်းၶႃႈ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇဝၼ်းႁၢင်ႈလီဢေႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉၼႆႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း၊ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇဝၼ်းတိတ်ႉၶႃႈ။ ၵူၺ်းၼႃႇဝႃႈ လွင်ႈသီ လူတ်ႉလႃးၵႃးၶီႇ သီႁိူၼ်းသီယေး ၽူဝ်မေး တႃႇဝုၼ်ႇပုၼ်ႈၽွၼ်း တေသိုဝ်ႉထူင်ပႅၵ်ႉ တိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ပဵၼ်ၵူၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႇၵၼ်သုင်းသွင်ႇၸႂ်ႉႁၢင်ႈၶိူင်ႈ ၺႃးသီသွမ်ႇထဝ်ႈသွမ်ႇၼုမ်ႇ ၼႆ ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ တႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်းႁဝ်း တေမီးဢယႃႇၸႃႇ ဢၢႆႁွမ်ဢၢႆႁိုၼ်း ၼႂ်းၵၢမ်ႇၸတႃႇ လွင်ႈဝႃႇသၼႃႇၵုသူဝ်ႇပႃႇရမီႇ ၼႂ်းၸၢတ်ႈပၢၼ်ၵူၼ်း မၼ်းပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉသီလႅင် လႅင်ၼုမ်ႇလႅင်ထဝ်ႈ လႆႈသဵင်ႈၶႃႈ။ ၼင်ႇႁိုဝ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေႁဵတ်းမႃးႁႃလႆႈ တေႁွမ်သိမ်းၼမ်လိူင်ႇလႆႈ ပိူၼ်ႈလႄႉၵၼ်သုင်းသွင်ႇ ၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် ယဝ်ႉၵေႃႈ သီလႅင်ၵမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇ ၸႂ်ႉသီၶဵဝ် သီမုၼ်ထဝ်ႈ မုၼ်ၼုမ်ႇ ယဝ်ႉၵေႃႈ သီၶမ်း။ ဢၼ်ၼႆႉ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပရႃးၵၢၼ် မိူင်းၽၢင် ပူႇၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ မႂ်ႇသုင်ၶႃႈ။ ဝႃႈႁႂ်ႈလူး။ ဢေႃႈ ၶႃႈဝႃႈ ထၢမ်ပေႃႈ တႆႈတဵမ် 8 မိုၼ်ႇၼႆႉ ဢဝ်ပေႃးတေၶိုၼ်းတႆႈ ဢဝ်ဝၼ်းလႂ်ၶႃႈၼႃႇ။ ဢေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 လူး လိူၼ် 10 မႂ်ႇ ၶိုၼ်ႈ 1 ၶမ်ႈၼေႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ လုၵ်ႈ ပူႇၸေႃႇလႂ်မႃးလႃႇလုၵ်ႈ။ မႄႈၼႃႉ သိၼ်ႇၵိူဝ်းဢေႃႈ။ ဢေႃႈ ယူႇတၢင်းၵဵင်းလၢဝ်ၼေႃႈ။ ဢေႃႈ။ သူးတွင်းတိူင်ႇဢဝ် တၢင်းပရၢတ်ႉထၼႃႇ တၢင်းယူႇလီ တၢင်းမၢၵ်ႈမီး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်းၵေႃႈ တႆႈဢဝ်ၶိုၼ်းၵေႃႈ သူးတွင်းတိူင်ႇဢဝ်ၼႃႇလုၵ်ႈၼႃႇ။ ဢေႃႈ ဢေႃႈၶႃႈ။ မႂ်ႇသုင်။ ဢေႃႈ ၼႂ်းလိူၼ် ၶႂ်ႈထၢမ်ပေႃႈထႅင်ႈ ၼႂ်းလိူၼ် 10 မႂ်ႇၼႆႉ ပေႃးဝႃႈ ၽုၵ်ႇထူၼ်ႈလိၼ်ၼႆႉ ဝၼ်းလႂ်တေၶႅမ်ႉၶႃႈ။ ၵိူတ်ႇဝၼ်းဢီႈသင်ၶႃႈလႃႇ။ ၵိူတ်ႇဝၼ်းသဝ်ဢေႃႈ။ ၵူၼ်းဝၼ်းၸၼေႇ ဝၼ်းသဝ်ၼႆၼေႃႈ။ ဢေႃႈ။ ၵမ်းပႆႇၵႅပ်ႈၼိုင်ႈၼေႃႈ တေၽုၵ်ႇဢဝ်ထူဝ်ႇလိၼ်။ ဢေႃႈ။ ထူဝ်ႇလိၼ်ၼႆႉ တီႈႁူဝ်ယူႇၼႂ်းလိၼ် ထူဝ်ႇလိၼ်ၶိင်ဢႃႇလူး ဝၼ်းတၼင်းၼူၺ်ႇ ဝၼ်း 1 ၶမ်ႈၼႆႉ ၸွင်ႇတၼ်းႁိုဝ်။ 1 ၶမ်ႈ မၼ်းပဵၼ်ဝၼ်းတိတ်ႉ ၸွင်ႇ ပေႃးမႅၼ်ႈဝၼ်းသေ ပဵၼ်ႁၢင်ႈၶႃႈၼၼ်ႉပေႃႈ။ မၼ်းပဵၼ်ဝၼ်းလီ ဢမ်ႇၸႂ်ႈဝၼ်းပႅတ်ႈလုၵ်ႈ။ မိူဝ်ႈၽုၵ်ႈဝၼ်းလီၶႃႈဢေႃႈ။ မိူဝ်ႈၽုၵ်ႈၼႆႉဝၼ်းလီၼေႃႈ။ ဢေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး တေႁႅၵ်ႈဝႆႉလႆႈလုၵ်ႈ တေႁႅၵ်ႈ။ ႁႃႉ။ လိူၼ် 10 ၼႆႉ သေဝၼ်းလႂ်ၶႃႈ။ ပႅတ်ႈဢၼ်ၼႆႉၶႃႈ ပႅတ်ႈပွၵ်ႈတေႃႇႁူးလႆႈ သွၵ်ႈၵျႃႇလုၵ်ႈ ပုတ်ႉလႆႈ သုၵ်းသုၵ်းလႆႈ ပုတ်ႉလုၵ်ႈ လိူၼ် 10 ၼေႃႈ။ ဢေႃႈ ဢေႃႈ ပေႃးပဵၼ်ဝၼ်းတိတ်ႉၼႆတႄႉ မၼ်းပဵၼ်ဝၼ်းၶႅမ်ႉၶႃႈၼေႃႈ။ ဝၼ်းၶႅမ်ႉၶႃႈ ၼေႃႈ ဝၼ်းၶႅမ်ႉၵေႃႈ ပိူဝ်ႈဝႃႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင်ဢႃႇလူး ၶႅမ်ႉၼႃႇလုၵ်ႈ။ ဢေႃႈ ဢေႃႈ ပေႃးၼၼ် လုၵ်ႈတေပႆႁႅၵ်ႈဝႆႉ ဝၼ်းတိတ်ႉ မိူဝ်ႈၽုၵ်ႈၶႃႈၼေႃႈ။ ဢေႃႈ ဢေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃး တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈၼႃႇ။ ဢေႃႈ ဢေႃႈ။ ယိၼ်းလီ။ ပေႃးမိူဝ်ႈဝၼ်းပူၼ်ႉၼႆႉ ၶႃႈၵေႃႈသမ်ႉလိုမ်းထၢမ်ပေႃႈႁဝ်း ယၢင်ႇၶႃႈသမ်ႉ ၽုၵ်ႇထူဝ်ႇလိၼ်ၶႃႈၼႆႉ ႁၢမ်ႈဝႃႈပဵၼ်လိူၼ် 9 ၼႆႉ ထူဝ်ႇလိၼ်ၶႃႈၵေႃႈ ဢမ်ႇဢွၵ်ႇလီသင် ၸွင်ႇမၼ်းတေၵဵဝ်ႇဝႃႈ လိူၼ် 9 ၼႆႉ မၼ်းပဵၼ်လိူၼ်ဢီႈသင်ၼႆၶႃႈၼၼ်ႉ။ လိူၼ် 9 လိူၼ် 9 မၼ်းပႅတ်ႈၵျႃႇတေလႆႈ ၸၼေႇၽတ်းလႆႈ သဝ် သဝ်လႆႈၽတ်းၼေႃႈ။ ဢေႃႈ ၶႃႈသမ်ႉပဵၼ်ၵူၼ်းဝၼ်းၸၼေႇၼႆၶႃႈ ထူဝ်ႇလိၼ်ၶႃႈၵေႃႈ ဢမ်ႇဢွၵ်ႇၶႅမ်ႉႁေ ၶႃႈဝႃႈၼႆ။ ပေႃးဢမ်ႇတၼ်းဝၼ်းတီႈ 24 ၵေႃႈ ဝၼ်းတီႈ 31 ၼႃႇ လုၵ်ႈၼႃႇ။ ၵူၺ်းၼႃႇ 24 ၼႆႉ ၶႅမ်ႉၼႃႇ လုၵ်ႈၼႃႇ ဢမ်ႇသထေးပႃးၼေႃႈ။ ၼင်ႇႁိုဝ်လုၵ်ႈတေလႆႈငိုၼ်းၶမ်းၼမ်ၼေႃႈ။ ဢေႃႈ လုၵ်ႈတေၵႂႃႇႁႅၵ်ႈဝႆႉဢေႃႈပေႃႈ။ လီ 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 လုၵ်ႈ ၸွမ်းၸွမ်း ၶတ်းၸႂ်ၵျိူဝ်းၸႃးၼႃႇ လုၵ်ႈၼႃႇ။ ဢေႃႈ ၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယူႇလီၵိၼ်ဝၢၼ်။ ၶႃႈ ၶႃႈ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ၶႃႈ ႁႂ်ႈထၢမ်ဝႃႈ ၽုၵ်ႇၸေႃႇတဵၼ်းမႃးတႆႈ ၶမ်ႈၼႆႉ တေတႆႈလၢႆမူင်းၶႃႈ။ 7 မူင်း 9 မိၼိတ်ႉဢေႃႈ။ ဢေႃႈ 7 မူင်း 9 မိၼိတ်ႉ။ ဢေႃႈၶႃႈ ၽုၵ်ႇၸေႃႇတီႈလႂ်မႃးၶႃႈလႃႇၼႆႉ။ ဢေႃႈ ယူႇတၢင်းလမ်းပုၼ်းၼႆႉဢေႃႈၶႃႈ။ ၽုၵ်ႇၸေႃႇတီႈလႂ်ၶႃႈလႃႇ။ လၢၼ်ႉၸဝ်ႈမႄႈ ၸိုင်ႈၵၢတ်ႇၼွင်လွၵ်ႇၶႃႈ။ တီႈၼႂ်းဝဵင်းၸဝ်ႈမႄႈၼၼ်ႉၼေႃႈ။ ၶႃႈ။ ဢေႃႈၶႃႈ ဝႃႈႁိုဝ်ထႅင်ႈၶႃႈ။ ဢဝ်ၸေႈၶၢဝ် ၸုတ်ႉၸေႈၶၢဝ် တႆႈပႅတ်ႈၼႆႉ ဢဝ်ၸေႈၶၢဝ်ဝႆႉၽၢႆႇၶႂႃ ၸေႈလိူင်ဝႆႉၽၢႆႇသၢႆႉၼေႃႈ။ ဝၢႆႇၼႃႈၶဝ်ႈႁႃၶဵင်ႇၽြႃး ပေႃးတႆႈဢဝ်ၼႆႉ ဢဝ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ၶႃႈ ယိၼ်းလီၶႃႈ။ ဢေႃႈ ၶႃႈၵႆႉလိုမ်းၵႆႉၶႃႈၼႃႇၼႆႉ။ ဢသၢၵ်ႈၵႃႈႁိုဝ်လႃႇ ၶီႈလိုမ်းၼႆႉ ဢသၢၵ်ႈၵႃႈႁိုဝ်လႃႇ။ 40 ပၢႆဢေႃႈၶႃႈ။ 40 လိုမ်းၼႃႈ 50 လိုမ်းလင် 60 70 ၼႆႉ ၵႂၢင်ႈၵႂၢင်ႈၵႂႃႇၵႃႈၼေႃႈ တၢင်းၵႂႃႇတၢင်းမႃး ပေႃးဢမ်ႇတွင်းလႆႈဢႃႈၼေႃႈ။ ၸႂ်ႈၶႃႈ။ ပဵၼ်ႁႃႉ ပဵၼ် ၸေႈလိူင်ဝႆႉၽၢႆႇၶႂႃၼႆႉၶႃႈၼေႃႈ။ မိူဝ်ႈဝၼ်းလိူၼ်လပ်း ၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃ ပေႃးတႆႈဢဝ် ၸေႈလိူင်ဝႆႉၽၢႆႇၶႂႃ လၢႆႈၵၼ်ၼေႃႈ တဵၼ်းထႅင်ႈၸုမ်းမႂ်ႇၶႃႈၼႃႈ။ ဢေႃႈၶႃႈ။ ၶႃႈ ၶႃႈ ယိၼ်းလီၶႃႈ။ တႄႇဝႃႈၶႃႈ ဝႃႈပဵၼ်ၵူၼ်းဝၼ်းၼႆႉ ၵူၼ်းဝၼ်းဢင်းၵၢၼ်းၼႆႉၵေႃႈ တႆႈလႆႈဢေႃႈၶႃႈၼေႃႈ။ လႆႈၶႃႈဢေႃႈ လႆႈလီၶႃႈ။ လိူၼ်လပ်းတႆႈပႅတ်ႈလႆႈလီၼေႃႈ လိူၼ်မႂ်ႇၶမ်ႈတႆႈဢဝ်ၼႃႈ။ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ မိူဝ်ႈၼႆႉ ၼွင်ႉတႆႈပႅတ်ႈယဝ်ႉဢေႃႈ။ လႄႈၵေႃႈ ၼွင်ႉတေတႆႈဢဝ်ၶိုၼ်းဝၼ်းလႂ်လီၶႃႈပေႃႈ။ ၵူၼ်းဝၼ်းသင်လုၵ်ႈ။ ၼွင်ႉမႃးၵိူတ်ႇဝၼ်းသုၵ်းဢေႃႈ။ ဝၼ်းဢၼ်ၼႆႉလႆႈလုၵ်ႈ မိူဝ်ႈၽုၵ်ႈၶႅမ်ႉၼႃႇၼေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 24 ၼေႃႈ ဝၼ်းၼၢင်းပႃႇသထေး ၼၢင်းပႃႇသထေး ယဝ်ႉၵေႃႈ မၼ်းပဵၼ် 1 ၶမ်ႈၼေႃႈ ဢဝ်လႅင်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ဢေႃႈ။ ဢေႃႈၶႃႈ မိူဝ်ႈၼႆႉၼွင်ႉတႆႈ ၵပ်းၾႅၼ်းၼွင်ႉၼႆႉ တႄႉပဵၼ်ဝၼ်းၸၼ်ၼႃႇ ႁမ်ႉလုၵ်ႉ တႄႉဢၼ်တဵၼ်းၼွင်ႉပဵၼ်ဝၼ်းသုၵ်းၼႆႉ တႄႉႁမ်ႉပေႃးလုၵ်ႉ တႄႉႁမ်ႉၵေႃႈဢမ်ႇဝႃႈၼႃႇ ပေႃးတႄႉ မၼ်းမိူၼ်မၼ်းႁႅင်းၼႃႇၼႃႇ ပဵၼ်ယၢင်ႇၼၼ်ၼႃႇ။ ပိူၼ်ႈႁွင်ႉဝႃႈ မီးတၢင်းမၼ်ႈၵိုမ်းလုၵ်ႈ ႁဵတ်းဢီႈ ပိူၼ်ႈဢီႈသင်မႃး ပိူၼ်ႈတေလၢတ်ႈဢီႈသင်မႃး ပိူၼ်ႈတေသင်မႃးႁင်းႁဝ်း ယဝ်ႉၵေႃႈ ႁဝ်းဢမ်ႇႁိုင်ၵိူင်းဢႃႈ ဢမ်ႇႁိုင်ၵိူင်း ဢမ်ႇဝႆၵႂႃႇတၢင်းလႂ် ႁဝ်းမီးၸႂ်တီႈဝႃႈ ႁဝ်းမီးတၢင်းမၵ်းမၼ်ႈမၼ်ႈၵိုမ်းၶွင်ႁဝ်းၼေႃႈ တေမီးသင်မႃး ႁဵတ်းၶီႈတွၵ်ႇၶီႈတမ်ၵေႃႈယဝ်ႉ မီးသင်မႃးၵေႃႈယဝ်ႉ ၸႂ်ႁဝ်းတေၼိမ်ၶိုၼ်ႈလုၵ်ႈ။ ဢေႃႈၶႃႈ ဢေႃႈ ၵေႃႈလုၵ်ႉလီ ဢၼ်ပုၵ်ႉၵတိၵေႃႈ ဢၼ်ၶွင်ၾႅၼ်းတီႈဝၼ်းၸၼ် ႁဝ်းတေလုၵ်ႉလီၶႃႈၼႃႇ တီႈၼၼ်ႈၼႃႇ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ မၼ်းၸၢင်ႈမႃးၶတ်းၸႂ် ႁဝ်းၵေႃႈၸွႆႈဢီး ၸွႆႈၵမ်ႉ ၸွႆႈထွၵ်ႈပၼ်မၼ်းတိၵ်းတိၵ်းၼႃႇ ဢဝ်ၸႂ်မၼ်းတႄႉတႄႉ ၵူၼ်းၵေႃႉၼႆႉၼႃႇ ဢဝ်ၸႂ်မၼ်းယဝ်ႉၼႆၵေႃႈ မၼ်းၵေႃႈတေတၢင်ႇႁဵတ်းမႃးႁႃလႆႈ တၢင်းမႆႈမၼ်းၵေႃႈတေယၢၼ်ၼႆလုၵ်ႈၼေႃႈ ပၼ်ႁႅင်းၸႂ်တေႃႇၵၼ် ယဝ်ႉမၼ်းဢဵၼ်ႁႅင်းပိင်ႇၺႃႇၺၢၼ်ႇ မၼ်းၶုၵ်းၶူၼ်ႉဝူၼ်ႉလႆႈ မၼ်းၵေႃႈတေႁဵတ်းမႃးႁႃလႆႈၼေႃႈ။ ဢေႃႈၶႃႈ ယိၼ်းလီလုၵ်ႈ။ ၶႃႈ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ ၶႃႈ။ ဝႃႈႁိုဝ်လုၵ်ႈ။ ဢေႃႈၶႃႈ။ ပေႃးတႆႈပႅတ်ႈၼႆ တေဢဝ်ၸေႈလိူင်ဝႆႉၽၢႆႇသၢႆႉၽၢႆႇၶႂႃၶႃႈၼႃႇ။ ဢေႃႈ ၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃ ဢေႃႈ။ ဢေႃႈ ၶႃႈ ၸိူဝ်းၼၼ်ႉၼၼ်ႉၶႃႈ ၶႃႈ တိုၵ်ႉဢဝ်ၵႂႃႇမႃးၶႃႈၼႆဢေႃႈ။ ဢူဝ်ႈ ၵႂႃႇၽုၵ်ႈၸွတ်ႇလႂ်မႃးလႃႇလုၵ်ႈ။ တီႈဝဵင်းၵုမ်ၵၢမ်ဢေႃႈ။ ဢူဝ်ႈ ဝဵင်းၵုမ်ၵၢမ် ယူႇတၢင်းလႂ်လႃႇၼႆႉ။ ယူႇၵဵင်းမႆႇ ယူႇသၼ်ၵမ်ႇပႅင်းဢေႃႈ။ ဢေႃႈ ပီႈၼွင်ႉသၼ်ၵမ်ႇပႅင်းၼေႃႈ မိူဝ်ႈဝၼ်းလိူၼ် 10 မႂ်ႇၶိုၼ်ႈ 1 ၶမ်ႈ တႆႈဢဝ်ၶိုၼ်းၼႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း သၼ်ႇတႃႉၵၢင်ၸႂ် ပထၼႃႇ သူးတွင်းတိူင်ႇၼႃႈလုၵ်ႈၼႃႈ။ ဢေႃႈၶႃႈ ၸူမ်းၸွမ်းၼမ်ၼမ်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၸူမ်းသိူဝ်း ၸွမ်းၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တင်း ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ ၸိူဝ်းၸႃႉလႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီးၵၼ်ယဝ်ႉၼႆၵေႃႈ ယႃႇပေလိုမ်းၶႃႈ။ ႁႂ်ႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ် တီႈပီႈၼွင်ႉတႆး လႆႈမီးသႅင်ၾႆးပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁဵတ်းတၢင်းသၢင်ႈ ပွင်ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၵႂႃႇၸွမ်းၵူၼ်း လင်ၵေႃႉတီႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၸၵ်းၸုင်ဢဝ်လုၵ်ႈလၢၼ်ပီႈၼွင်ႉတႆး ၵႂႃႇၼႂ်းတၢင်းတီႈဢမ်ႇလီၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢဝ်တၢင်းဢေႃးဝႃႇတတြႃး ၵဵဝ်ႇၸႃးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ဢေႃးဝႃႇတပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ႇ ပိူင်ပၼ်သဵၼ်ႈတၢင်းပႆ တၢင်းႁဵတ်းတၢင်းသၢင်ႈ ပွင်ၶိူင်ႈပွင်ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပီႈၼွင်ႉႁဝ်းၶႃႈ။ တၼင်းၼူၺ်ႇဝၼ်းတိတ်ႉၼင်ႇၼႆၵေႃႈ လႆႈဢဝ်ၸၢတ်ႈသႅင်တႆး ပျႃးၼီပၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈဢေႃႈ။ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင် ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး တႃဝုၼ်ပုၼ်ႈၽွၼ်း ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တႃဝုၼ်ပုၼ်ႈၽွၼ်း တေဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ၵၢတ်ႇလိူၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ပေႃးၺႃးဝၼ်းတၼင်းလ ဝၼ်းၸၼ် မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၶၢႆ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ၺႃးဝၼ်းတၼင်းလ ဝၼ်းၸၼ် ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈသီလႅင် ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶဵဝ်ဝႃႈ ၶဵဝ်ထဝ်ႈ ၶဵဝ်ၼုမ်ႇဝႃႈ သီလိူင် လိူင်ထဝ်ႈ လိူင်ၼုမ်ႇဝႃႈ ပိူၵ်ႇမၢၵ်ႇၸွၵ်းဝႃႈ သီသွမ်ႇၼုမ်ႇဝႃႈ သီသွမ်ႇထဝ်ႈ သီၶမ်း သီၶွင်ႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ႁဵတ်းၵႅင်ၼွၼ်းလူင်းၼႂ်းတီႈၼွၼ်း ၸင်ႇၵွႆႈလုၵ်ႉၶိုၼ်ႈမႃး ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းတၼင်းလ ဝၼ်းၸၼ် ႁဝ်းၵႂႃႇႁႃၵၢၼ်ၵေႃႈ ၸဵဝ်းလႆႈယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပိူၼ်ႈၵေႃႈ ၸဵဝ်းမဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ၵူၼ်းႁဝ်း ၵႂႃႇၵႃႉၵႂႃႇၶၢႆ ၵႃႉဢွင်ႇၶၢႆမၢၼ် မၼ်းပဵၼ်ပုၼ်ႈၽွၼ်းလီၶႃႈ။ ၼႂ်းၼႃႈၵၢၼ်ၵေႃႈ ဢမ်ႇသုၵ်ႉယုင်ႈ ဢမ်ႇၺႃးလႃႇထႃႉပွင်ႉႁၢင်ႈၵၼ် ၼႃႈၵၢၼ်ၵေႃႈ တူဝ်ႈတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ တၼင်းလ ဝၼ်းၸၼ် ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ပုၵ်ႈၸေႃႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႉ မႄႈပႃႈၵီႉ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈၼေႃႈ။ ၸိူဝ်းၸႃႉၵႂၢမ်းတၼ်းၶိုတ်းပိူၼ်ႈ ၽိတ်ႈပၢင်းမိူဝ်းဝႆႈပၼ် ၸေးၸုင်ယဝ်ႉၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႉ ထူဝ်ႇၽူး ႁၢင်ဝၢၼ်ၶွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈ။ မူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်ႈတီႈသၼ်ယွမ်သၢမ်ပူႇ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ၼွင်ႉၼၢင်းပေႇ သႅင်ဢိင်းၽိမ် သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ် ယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 10 လိူၼ် 10 ၵေႃႈ ပွင်ႇဝႃႈပဵၼ်လိူၼ်ၵူပ်ႉ ပွင်ႇဝႃႈပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း ပွၵ်ႈတႃႇႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တႄႇၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈႁူပ်ႉထူပ်းၺႃး ပွၵ်ႈတႃႇႁူးလႄႈ ဝၼ်းသွၵ်ႉၵျႃႇ ယဝ်ႉၵေႃႈ ပွၵ်ႈတႃႇႁူး ဝၼ်းပုတ်ႉ တင်းၵၢင်ဝၼ်းလႄႈၵၢင်ၶိုၼ်း ယႃႇႁူးလႄႈၵၢင်ဝၼ်း ပဵၼ်လိူၼ်မႃႉၶၢမ်ႇ ၼႂ်းလိူၼ် 10 ၼႆႉၶႃႈ။ ယဝ်ႉလိူၼ် 10 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 10 မူၼ်း ပွႆးလႃႇဝီႇတဵင်ႈ ပွႆးသွမ်းတေႃႇလူင် တေဢၢပ်ႇၼမ်ႉမႄႈ ဢၢပ်ႇၼမ်ႉၵႄးလူင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပွႆးလွင်းၶဝ်ႈသွမ်းသၢၼ် ၸႃႉၸိူဝ်းၼႆႉ ပိူၼ်ႈတေမီးၶိုၼ်ႈၼႂ်းဝၼ်းလိူၼ် 10 မူၼ်း တေၵႂႃႇႁူပ်ႉထူပ်းၺႃးၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ မိူဝ်ႈၼႆႉ ၶႃႈတေတႆႈပႅတ်ႈ ဢဝ်ၸေႈၽိူၵ်ႇဝႆႉၽၢႆႇလႂ်ၶႃႈၼႆႉ။ ၸေႈၽိူၵ်ႇဝႆႉၽၢႆႇၶႂႃဢေႃႈလုၵ်ႈ။ ဢေႃႈ ၸေႈၽိူၵ်ႇဝႆႉၽၢႆႇၶႂႃ။ ဝၢႆႇၼႃႈ ၶဝ်ႈႁႃၶဵင်ႇၽြႃးၼေႃႈလုၵ်ႈၼေႃႈ။ ဢေႃႈ ပေႃးတႆႈဢဝ်တႄႉ ဝႆႉၽၢႆႇသၢႆႉၶႃႈၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉၶႃႈ။ တႅမ်ႈၼႃႇမႃႉ ၸိုဝ်ႈသဵင် တေဢဝ်ပၢႆၵႂႃႇတၢင်းငဝ်ႈၼႃႈ။ ဢေႃႈ ၶႃႈ ၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇတီႈဝတ်ႉပႃႇလႅတ်ႇဢေႃႈ။ တီႈ မႄႈဝၢင်းဢေႃႈ။ ဢေႃႈ တီႈမႄႈဝၢင်းၼႆႉၼေႃႈ။ ဢေႃႈၶႃႈ။ တီႈႁိူၼ်းပေႃႈၼွႆႉပၼ်ၼၼ်ႉၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လုၵ်ႈ။ ယူႇတီႈသၼ်ပႃႇတွင်းၼႆႉၶႃႈ။ ဢေႃႈ သၼ်ပႃႇတွင်းၼႆႉၵူၺ်းၼေႃႈ။ သူးတွင်းထိုင် ဢေႃႈၶႃႈ ဢၢပ်ႇၼမ်ႉမၢၵ်ႇၶွၼ်ႇ မႁၢၼ်ပႃးၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီႁဵတ်းတေႃႇၵေႃႈ မၢၼ်ႇသၢင်ႈတၼ်းယၢၼ်ၶိုၼ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တၢင်းသေၵဝ်ႇၼႃႈလုၵ်ႈ။ သႃႇထုၶႃႈ။ မႂ်ႇသုင်ၶႃႈ။ ဝၼ်းၼၼ်ႉၶႃႈ မႃးတႆႈဢဝ် မၼ်းလႆႈၽွၼ်းလီၶႃႈ မၼ်းၸႂ်ႈလႄႈ ၶႅမ်ႉၼႃႇၶႃႈ။ လီလီ သူးတွင်းထိုင်။ ၶႅမ်ႉၼႃႇၶႃႈ။ တေဢမ်ႇၽိတ်းၽြႃး တြႃး သင်ႇၶႃႇ တေဢမ်ႇၽိတ်းမႃႇမီႇဝၢၼ်ႈမိူင်းၼႃႈ။ တၢင်းႁိူဝ်ႈပိူင် သႂ်ႇထွင်ႇပိူင်ပၼ် လုၵ်ႈၽၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁဵတ်းတၢင်းသၢင်ႈပွင် ႁႂ်ႈလုၵ်ႈၸႂ်ႉလႆႈၸၢမ်းႁပ်ႉၶၢမ်ႇ ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ မိူဝ်ႈၼႆႉ ပေႃးၶၢႆႉတီႈယူႇတီႈၼွၼ်း ပေႃးၵႂႃႇႁႃၵၢၼ်မႂ်ႇ ၸွင်ႇတေ လႆႈလီဢေႃႈ လႆႈလီၶႃႈ။ ၼုင်ႈၶူဝ်းလဵင်း သီလႅင်ၼႄႇ သီၶၢဝ်ၼႄႇ သီၶွင်ႇၼႄႇ ၸိူဝ်းၼႆႉၼေႃႈ။ ဢေႃႈၶႃႈ။ ယႃႇပေၼုင်ႈသီသူမ်ႈၼေႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ဢဝ်ၼမ်ႉလုပ်ႈၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၶိုၼ်ႈၵႃႇပႅင်းဢေႃႈပေႃႈ။ လႆႈၶႃႈၼေႃႈ။ ဢေႃႈ မိူဝ်ႈၽုၵ်ႈၶႃႈလူးပေႃႈ။ မိူဝ်ႈၽုၵ်ႈၵေႃႈလႆႈၶႃႈ။ ဢေႃႈ။ မိူဝ်ႈၼႆႉ မိူဝ်ႈၽုၵ်ႈ မိူဝ်ႈႁိုဝ်းၼႆႉ ပဵၼ်ဝၼ်းလီၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ လႆႈလီၼႃႈ။ ၸႃႇတိမိူင်းလႂ်လႃႇ လုၵ်ႈၼႆႉ။ ယူႇတၢင်းသၼ်ၵႃႇပႅင်းဢေႃႈ။ ၸႃႇတိမိူင်းလႂ်။ ဢေႃႈ ၸႃႇတိမိူင်းလႂ်ၼႆၶႃႈ။ ပဵၼ်တၢင်းတၢင်ႉယၢၼ်းဢေႃႈပေႃႈ။ ဢေႃႈ ပီႈၼွင်ႉတၢင်ႉယၢၼ်း။ မိူဝ်ႈလဵဝ်မႃးယူႇတီႈယၢၼ်းၼႆႉ တီႈၵုင်း။ မိူဝ်ႈလဵဝ်ယူႇတီႈၵုင်းဢေႃႈ။ ယူႇတီႈၵုင်းၼေႃႈ။ ဢေႃႈၶႃႈ။ ႁဵတ်းတေႃႇၵေႃႇမႃးၼႃႈ လုၵ်ႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ ယိၼ်းလီၶႃႈ ၶႃႈ။ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈၶႃႈ။ လုၵ်ႈၶဝ်ၶႂ်ႈတႆႈတဵၼ်းၼႆၶႃႈဢေႃႈ။ တေလႆႈတႆႈဝၼ်းလႂ်ၶႃႈ။ ၵူၼ်းလုၵ်ႈဝၼ်းဢီႈသင်ၶႃႈလႃႇ။ လုၵ်ႈဝၼ်းသွၵ်ႉၵျႃႇလႄႈ တင်းၸႃႇတိဢေႃႈ။ သွၵ်ႉၵျႃႇလႄႈ ၸႃႇတိ မိူဝ်ႈၼႆႉၵေႃႈလႆႈၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႆႉၼေႃႈ။ လိူၼ် 10 မႂ်ႇ ၶိုၼ်ႈ 1 ၶမ်ႈ။ တႆႈဢဝ်ၶႃႈ။ ဢဝ်လဵမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ ပုၵ်ႈၸေႃႇတီႈလႂ်မႃးလႃႇ။ ဢေႃႈ တီႈၵႃႈပုၵ်ႈၸေႃႇတီႈ ပီႈဢူဝ်ႇၼၢင်းၼူၼ်းၶဝ်ၶႃႈဢေႃႈ။ ဢေႃႈ ယူႇတၢင်းလႂ်လႃႇ ၵုင်းထဵပ်ႈႁႃႉ။ ယူႇၵုင်းထဵပ်ႈဢေႃႈ။ ၵုင်းထဵပ်ႈဢႃႈ ႁဵတ်းၵၢၼ်သင်လႃႇ တၢင်းၵုင်းထဵပ်ႈပုၼ်ႉ။ တႃႇႁဵတ်းၵၢၼ်တႃးသီၶႃႈဢေႃႈ လုင်းသၢဝ်ၶႃႈ။ လီလီလီ လွတ်ႈၽေးလွတ်ႈလၢၼ်ႇ ပေႉၵၢင်းယၢၼ်ၵၢင်း ႁဵတ်းတေႃႇၵေႃႇမၢၼ်ၼေႃႈ။ ၸႃႇတိမိူင်းလႂ်လုၵ်ႈ။ ၸႃႇတိမိူင်းသူႈၶႃႈ။ ဢေႃႈ ပီႈၼွင်ႉမိူင်းသူႈ သူႈတဵမ်တီႈၶႃႈ။ ႁဵတ်းတေႃႇၵေႃႇမၢၼ်ယဝ်ႉ ၵဵပ်းႁွမ်သိမ်းငိုၼ်းၶမ်း လႆႈၸႂ်ႉၸၢမ်ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေးၼႃႈ ၽူဝ်မေးယႃႇပေလႆႈတႅၵ်ႇယၢႆႈၵၼ်ၼႃႈ။ ဢေႃႈၶႃႈ သႃႇထုၶႃႈ သႃႇထုၶႃႈ လုင်းၸေးလေးၶႃႈ။ မႂ်ႇသုင်လုၵ်ႈ။ ဢေႃႈၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈၼေႃႈ လႆႈထွမ်ႇယိၼ်းၸၢတ်ႈသႅင်တႆး ပဵၼ်သႅင်ၽႆး လွင်ႈလင်ႇၵႃႇၵပျႃး တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမူၼ်ႈလႆႈပျေႃႇ လႆႈၵျေႃႇသႃႇယႃႇသိူဝ်းၸႂ် လေႃးၵုတ်ႉတရ လေႃးၵီႇယ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ တိုၵ်ႉယူႇၼႂ်းဝတ်ႉတသင်ႇသရႃႇ တႃႇပၼ်ႇၵႂႃႇပၼ်ႇမႃး မီးၵိူတ်ႇမီးၵႄႇ မီးၸဵပ်းမီးတၢႆ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူးၼွၵ်ႈဝဵင်း ၵျွင်းတၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ တၢင်းထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ မိူဝ်းထိုင်ယဝ်ႉ ၸေႇၸုင်ႇၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈသႅင်ႇ လၢၼ်ႉတီႈပိူၼ်ႈ မႄးမိုဝ်းထိုဝ် သွမ်ႈၽူင်းမိုဝ်းထိုဝ်ၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇမႃးဝႆႉ ပေႃႈၸေးလေး ၵူဝ်းၵႂၢႆႇတႆႈယဝ်ႉသဵင်ႈယဝ်ႉၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 25 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႉ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃး ဢူဝ်ႈ မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးယူႇၼႂ်းဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ။ ၸိူဝ်ႉၸၢတ်ႈတေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၶႃႈ ပိုတ်ႇၽုၺ်ႇၼေႃႈ ၵူႈမိူဝ်ႈၵူႈဝၼ်းၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၸပ်းၽၵ်းတူဝၢင်းၵျွင်း ပုၵ်ႈၸေႃႇၶွင်တႄႉတႄႉ တီႈမႄႈပႃႈဝၼ်းၼႃး။ ၵဵဝ်ႇၸၢတ်ႈတေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉၸေႇၸုင်ႇ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်။ ပီႈၼွင်ႉတၢင်းသၼ်ပူ လႄႈ ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈသႅင်ႇသီလႃၽွၼ်း မႄႈတိမ်ႇ ၼႃႈၵျွင်းဝတ်ႉၶွင်ပဝ်ႇ ၼိူဝ်ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇ သႅင်ႇလၢၼ်ႉသီလႃၽွၼ်း မႄႈတိမ်ႇၶႃႈ။ ပီႈၼွင်ႉမႄႈလိမ်း မႄႈတႅင် ၵႂႃႇပုၵ်ႈၸေႃႇၶွင်တႄႉတႄႉ တီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇ မႄႈမႃးလၢႆး ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃးလၢႆး ႁိမ်းၸဝ်ႈမိူင်းမႄႈမႃးလၢႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတေဢမ်ႇလီတူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတႄႇၸႃႉ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼွင်ႉမၼ်းၼမ်လူင်။ တႃႇဝုၼ်ႇပုၼ်ႈၽွၼ်း ႁႅၼ်းၶူဝ်းၵုၼ်ႇ တေၵႂႃႇၵႃႈမိူင်းၵႆ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ ငိူင်ႉဝႄႈလွင်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆတၢင်းဢွၵ်ႇ ၽီလူင် ယူႇၼႃႈၽၢႆတၢင်းဢွၵ်ႇ ၶၢမ်ႈမၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉ ႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင် ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉၵေႃႈ လီငိူင်ႉဝႄႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉ သိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ သတ်းၵေႃႈ လီငိူင်ႉဝႄႈ ဢမ်ႇဝႃႈမႃမဵဝ်းလဵဝ်ၵေႃႈယဝ်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ၵေႃႈဢမ်ႇလီတႄႇၸႃႉ သိုဝ်ႉမႃးလဵင်ႉ မၼ်းတေလူႉႁၢႆတၢႆပႅတ်ႈႁဝ်း ၸပ်းယေႃးၵႃႇပဵၼ်ၶီႈယၢင်းၼႆႉ ၸႃႉၸိူဝ်းၼႆႉၼေႃႈ။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၶျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ထႅင်ႈဝၼ်းၼိုင်ႈၶႃႈ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶေႃၶိတ်း တူၵ်းသႂ်ၼင်ႇပၢတ်ႈ 6 6 ပၼ်ႇၶိုၼ်ႈ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၵိၼ်ယႃႈ တဝ်ႇၵဝ်းတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ၼင်ႇပၢတ်ႈ 12 ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉ ၸိုဝ်ႈဝႃႈ သိၵ်ႈတီႈယုၵ်ႉ ၵႂႃႇယုၵ်ႉမႃး တေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်း မႁႃႇသလေႃးၵ လွၼ်ႈပူင်ယူႇၸမ်ၵွင်ၽိုၼ်း တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီ သၢႆႇၶူၼ်ႁူဝ် လႆႈၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီ ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈ ပိုတ်ႇၽုၺ်ႇ ၸိုဝ်ႈၶူဝ်းၵုၼ်ႇမႂ်ႇ ၶႅမ်ႉၼႃႇၶႃႈ။ သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မူႇမႃႇၵူဝ်ၵႆႇ ၽႂ်ၸပ်းတဵၼ်းလႆႈ လႆႈသူးတွင်းတိူင်ႇ ဢထိထၢၼ်ႇ ပၢတ်ႈထၼႃႇ သၼ်ႇတႃႇၵၢင်ၸႂ် ပၵ်းပိူင်ယိူင်းမၢႆ ၶျႃႉဝႆႉၸမ်ၵႆတၢၼ်ႇလိူဝ်သေတၢၼ်ႇၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸမ်ႁၢပ်ႇၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶႃႈမႄႈၸၢင်ႉ လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျၢတ်ႈထွၵ်ႇမျွၵ်ႇပၼ်ၵူႈပွၵ်ႈပွၵ်ႈ မျွၵ်ႇပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။